မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း သင်ဝႃႈ ႁၵ်ႉလုၵ်ႈလၢင်းတူဝ်ၸဝ်ႈၵဝ်ႇၼႆၸိုင် လၢတ်ႈလွင်ႈၸိူဝ်းၼႆႉ ပၼ်ၶဝ်လႄႈၼႆၶႃႈဢေႃႈ။ ဢွၼ်တၢင်းသုတ်းၵေႃႈ ႁူမ်ၸူမ်းၸွမ်း ပီႈၼွင်ႉၶႃႈ တီႈဢၼ်မီးလုၵ်ႈမီးလၢင်းယဝ်ႉၼႆၶႃႈၼႃ။ လွင်ႈဢၼ်တီႈဝႃႈ မီးလုၵ်ႈမီးလၢင်း ဢၼ်ဝႃႈၼၼ်ႉၼႆ ႁၼ်ထိုင်ဝႃႈ ပဵၼ်လွင်ႈဢွင်ႇမၢၼ်တွၼ်ႈၼိုင်ႈ ၼႂ်းၽဝၸၢတ်ႈပၢၼ်ၶႃႈၼေႃႈ။ မၢင်ၵေႃႉၼႆႉ ၶႂ်ႈမီးလုၵ်ႈၵျႃႉၶႃႈၼေႃႈ၊ ၵူၺ်းၵႃႈဝႃႈ မီးဢမ်ႇလႆႈလႄႈ ၸိူင်ႉၼႆၵေႃႈမီးၼႆၶႃႈၼႃ။ မီးလုၵ်ႈလၢင်းမႃးယဝ်ႉ တေမီးၶူဝ်းငိုၼ်းၶူဝ်းၶမ်းပၼ်ၶဝ်ႁႃႉ ဢမ်ႇမီးၼႆၼၼ်ႉတႄႉၵေႃႈ ႁဝ်းၶႃႈဝႆႉတွၼ်ႈၼိုင်ႈၶႃႈၼေႃႈ။ ၵူၺ်းၵႃႈ သင်ဝႃႈသူၸဝ်ႈႁၵ်ႉလုၵ်ႈလၢင်းၼႆၸိုင် သွၼ်မႅင်ႇ 15 လွင်ႈတီႈၶဝ်လႄႈၼႆၶႃႈ။ ပေႃးဝႃႈၶဝ်ႁူႉ 15 လွင်ႈၼႆႉၼႆၸိုင် ဢမ်ႇဝႃႈၶဝ်တေယူႇတီႈလႂ် ၵႂႃႇတီႈလႂ် ဝၢၼ်ႈလႂ်မိူင်းလႂ်ၵေႃႈ တေဢမ်ႇပဵၼ်ၽေးတွၼ်ႈတႃႇတူင်ႇဝူင်းၼၼ်ႉၵူၺ်းယဝ်ႉသေဢမ်ႇၵႃး ပိူၼ်ႈၵေႃႈတေလႆႈႁၵ်ႉႁူမ်ၸူမ်းပႅင်း ၶဝ်ၵေႃႈတေၸၢင်ႈႁႃၵိၼ်လဵင်ႉတွင်ႉ ဢဝ်တူဝ်လွတ်ႈလႆႈငၢႆႈၼႆၼၼ်ႉၶႃႈဢေႃႈ။ ၶေႃႈထီႉၼိုင်ႈၶႃႈ သွၼ်ပၼ်ၶဝ်မေႃလၢတ်ႈမေႃၸႃၶႃႈၼေႃႈ၊ လၢတ်ႈၵႂၢမ်းယဵင်ႈငႄႈ ဢမ်ႇလၢတ်ႈၵႂၢမ်းလိူင်ႇၸိူင်းၼႆၶႃႈဢေႃႈ။ ၶေႃႈၼႆႉ လမ်ႇလွင်ႈလႄႈလွင်ႈယႂ်ႇတႄႉတႄႉၶႃႈ။ ယွၼ်ႉဝႃႈ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈယူႇတီႈလႂ်တၢင်းလႂ်ၵေႃႈ မၼ်းလႆႈလၢတ်ႈတေႃႇပိူၼ်ႈ ဢမ်ႇၸႂ်ႈၶႃႈ။ ပေႃးဝႃႈလၢတ်ႈၵႂၢမ်းလိူင်ႇလိူင်ႇၸိူင်းၸိူင်းဝႃႈၸိူင်ႉၼႆၼႆၸိုင် မၼ်းတေဢမ်ႇလီတွၼ်ႈတႃႇတူဝ်ၶဝ်ၼႆၶႃႈၼေႃႈ။ မၢင်ပိုၼ်ႉတီႈၼႆႉ ပိူၼ်ႈဢမ်ႇယွမ်းႁပ်ႉၶႃႈၼႃ လွင်ႈလၢတ်ႈၵႂၢမ်းလိူင်ႇၸိူင်းဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ၵွပ်ႈၼၼ်လႄႈ ၶေႃႈထီႉၼိုင်ႈၼႆႉ သွၼ်မႅင်ႇပၼ်ၶဝ်ဝႃႈ ႁႂ်ႈမေႃလၢတ်ႈမေႃၸႃၼႃ ယႃႇပေလၢတ်ႈၵႂၢမ်းလိူင်ႇၸိူင်းၼႆၶႃႈဢေႃႈ။ ၶေႃႈထီႉသွင်ၶႃႈ ႁႂ်ႈႁူႉၸၵ်းၵႃႇလထေႇသ ႁႂ်ႈမေႃၼပ်ႉယမ်ပိူၼ်ႈၼႆၶႃႈ။ ဢၼ်ၼႆႉၵေႃႈ လွင်ႈယႂ်ႇမိူၼ်ၵၼ်ၶႃႈၼေႃႈ။ ႁဝ်းၶႃႈယူႇတီႈဝၢၼ်ႈတီႈဝဵင်းတီႈမိူင်းလႂ်သေၵေႃႈယဝ်ႉၶႃႈ ႁဝ်းလူဝ်ႇလႆႈသွၼ်ပၼ်လုၵ်ႈဢွၼ်ႇၼႆႉ မေႃၼပ်ႉယမ်ပိူၼ်ႈၶႃႈၼႃ၊ မေႃပဵၼ်ပၢႆၼပ်ႉယမ်ပိူၼ်ႈ၊ ၼပ်ႉယမ်တေႃႇၽူႈယႂ်ႇၵူၼ်းလူင်ႁႃႉ၊ ၼပ်ႉယမ်တေႃႇၵူၼ်းႁဝ်းၼင်ႇၵၼ် ယဝ်ႉၵေႃႈ ၵူၼ်းၵူႈၵေႃႉၼႆၶႃႈၼေႃႈ။ မၢင်ၵေႃႉၼႆႉ ပေႃးဝႃႈၸဝ်ႈၵဝ်ႇပဵၼ်ၵူၼ်းတီႈ မီးပၢႆးပိင်ႇၺႃႇႁႃႉ ဢမ်ႇၼၼ် မီးငိုၼ်းမီးတွင်းႁႃႉၼႆ တေမေႃထၢင်ႇလဵၵ်ႉပိူၼ်ႈ သင်ဝႃႈၸိူင်ႉၼႆၼႃႇၼေႃႈ။ ဢၼ်တႄႉမၼ်းၼႆႉတႄႉၵေႃႈ ယႃႇလၢတ်ႈၼႄပၼ်ၶဝ်ဝႃႈ ယႃႇပေထၢင်ႇလဵၵ်ႉပိူၼ်ႈၼႃႇၼေႃႈ။ ၵူၼ်းႁဝ်းၶႃႈၵူႈၵေႃႉၼႆႉ မီးၵႃႈၶၼ်မိူၼ်ၵၼ်ၼႆၼေႃႈ၊ ႁႂ်ႈမေႃဝႆႉၵႃႈၶၼ်ပိူၼ်ႈလႄႈ ဢမ်ႇလူမဝ်ပိူၼ်ႈၼႆၶႃႈဢေႃႈ။ ၶေႃႈထီႉသၢမ်ၶႃႈ ပဵၼ်ၵူၼ်းထွမ်ႇတီႈလီ ဢမ်ႇလၢတ်ႈၵႂၢမ်း တတ်းၵႂၢမ်းပိူၼ်ႈၶႃႈၼေႃႈ။ မိူဝ်ႈၽွင်းတီႈပိူၼ်ႈလၢတ်ႈယူႇၼၼ်ႉ ၵႂႃႇလၢတ်ႈၵႂႃႇႁၢင်ႈသႂ်ႇ ႁဵတ်းၼႆ ဢမ်ႇလီပဵၼ်ၼႆၶႃႈ။ ၶေႃႈထီႉသီႇၶႃႈ ဢမ်ႇႁဵတ်းလွင်ႈလိူတ်ႇႁွၼ်ႉမႆႈမႅင်ႇပိူၼ်ႈၼေႃႈ၊ မိူၼ်ၸိူင်ႉၼင်ႇ လၢတ်ႈၸႃသဵင်လင်ဝႃႈ ယဝ်ႉၵေႃႈ ႁဵတ်းသၢင်ႈ ဢၼ်ႁဵတ်းႁႂ်ႈပိူၼ်ႈဢမ်ႇၸိူၵ်ႈဢမ်ႇၼႃႇလူဝ်ႇ ႁဵတ်းႁႂ်ႈပိူၼ်ႈလႆႈလိူတ်ႇႁွၼ်ႉ လႆႈမႆႈၸႂ်ၸွမ်း လႆႈတုၵ်ႉၶၸွမ်း ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ ယႃႇပေႁဵတ်း ႁႂ်ႈပဵၼ်ၵူၼ်းတီႈႁူႉၸၵ်း ၾိင်ႈယဵင်ႈငႄႈ တီႈလႂ်တီႈၼၼ်ႈ တီႈဢၼ်ၶဝ်ယူႇၼၼ်ႉၼႆဢေႃႈ။ ၶေႃႈထီႉႁႃႈ ဢမ်ႇလၢတ်ႈၸႃႁဵတ်းႁၢႆႉၸႂ်ပိူၼ်ႈၼႆၼေႃႈ။ ဢၼ်ၼႆႉၵေႃႈ လွင်ႈယႂ်ႇတႄႉတႄႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၢင်ပွၵ်ႈၼႆႉ မၼ်းတေၸိူၵ်ႈလၢတ်ႈဢဝ်ပေႉပိူၼ်ႈၵူၺ်းၶႃႈၼေႃႈ။ ယဝ်ႉၵေႃႈ ၸိူၵ်ႈလၢတ်ႈႁႂ်ႈပိူၼ်ႈၼႆႉ ပိူၼ်ႈႁွင်ႉၸိူင်ႉႁိုဝ် ႁဵတ်းႁၢႆႉၼမ်ႉၸႂ်ပိူၼ်ႈဝႃႈ သင်ဝႃႈၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ သွၼ်ပၼ်ၶဝ် ပေႃးဝႃႈတိုၵ်ႉပဵၼ်လုၵ်ႈဢွၼ်ႇယူႇသေ လႆႈႁပ်ႉလွင်ႈသင်ႇသွၼ်ၸိူင်ႉၼႆ ၸဵမ်လဵၵ်ႉတႄႉၵေႃႈ သွၼ်ဝႃႈ ပဵၼ်ၵူၼ်းၵၢမ်ႇလီၼႃႇယဝ်ႉၼႆဢေႃႈ။ ၶေႃႈထီႉႁူၵ်းၶႃႈ မိူဝ်ႈဢမ်ႇပႆႇလႆႈၶႂၢင်ႉၼၼ်ႉ ယႃႇပေလႃႈလီႈၶဝ်ႈၵႂႃႇတီႈႁိူၼ်းပိူၼ်ႈလႃးလႃးၼႆၶႃႈဢေႃႈ။ ဢမ်ႇဝႃႈတေပဵၼ်တီႈဝၢင်းႁိူၼ်းၵေႃႈယဝ်ႉၶႃႈၼႃ။ ပေႃးဝႃႈႁဝ်းၶႃႈတေၵႂႃႇၸူးပိူၼ်ႈၼႆ ႁဝ်းၶႃႈလူဝ်ႇလႆႈပွင်ႇဝႆႉဢွၼ်တၢင်းၼႃ။ ဢမ်ႇၼၼ်ၵေႃႈ ႁဝ်းၵႂႃႇထိုင်ၼႃႈႁိူၼ်းပိူၼ်ႈယဝ်ႉ ၽၵ်းတူပိူၼ်ႈပိုတ်ႇဝႆႉၵေႃႈယဝ်ႉဢႃႈ ႁဝ်းလူဝ်ႇလႆႈႁွင်ႉၸဝ်ႈႁိူၼ်းၵွၼ်ႇ။ ပေႃးဝႃႈပိူၼ်ႈမႃးႁပ်ႉတွၼ်ႈႁဝ်း ဢမ်ႇၼၼ်ၵေႃႈ ၶဝ်ႈမႃးလႄႈယဝ်ႉၼႆ ႁဝ်းၸင်ႇၶဝ်ႈၵႂႃႇလႄႈၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ မိူဝ်ႈႁဝ်းၶႃႈဢႆ ဢမ်ႇၼၼ် ၶီႈၸၢမ်ၸိူဝ်းၼႆႉ လူဝ်ႇလႆႈတူမ်းသူပ်းႁဝ်းၼႆၶႃႈၼေႃႈ၊ ပိၵ်ႉသူပ်းႁဝ်းၶႃႈဝႆႉၶႃႈ။ ၶေႃႈထီႉပႅတ်ႇၶႃႈ ယႃႇပေၵိၼ်ၵိၼ်လၢတ်ႈလၢတ်ႈၼႆၶႃႈၼေႃႈ။ ၵိၼ်ၵေႃႈလူဝ်ႇၵိၼ် လၢတ်ႈၵေႃႈလူဝ်ႇလၢတ်ႈ ႁဵတ်းၼႆ ၼႂ်းၵႄႈၵၢင်ပိူၼ်ႈၼႆႉ ဢမ်ႇလီႁဵတ်းၼႆၶႃႈဝႃႈၼေႃႈ။ ၶေႃႈထီႉၵဝ်ႈၶႃႈ လၢတ်ႈၵႂၢမ်းႁႂ်ႈမီးပႃးႁၢင်သဵင်ၼႆၼေႃႈ။ ၸွမ်းၼင်ႇ ၵႂၢမ်းတႆးႁဝ်းၵေႃႈမီးယူႇၶႃႈလူးၼေႃႈ၊ လၢတ်ႈၵႂၢမ်းပႃးဢေႃႈၶႃႈ ပိူၼ်ႈၸင်ႇဝႃႈလၵ်းလႅမ်ၼႆဢေႃႈ။ ၵွပ်ႈၼၼ်လႄႈ သွၼ်ပၼ်လုၵ်ႈလၢင်းတူဝ်ၸဝ်ႈၵဝ်ႇၼေႃႈ။ ပေႃးဝႃႈလၢတ်ႈၸႃၼႆ ဢေႃႈၶႃႈ ၵိၼ်ၶဝ်ႈယဝ်ႉၶႃႈ ဢၢပ်ႇၼမ်ႉယူႇၶႃႈ တေၵႂႃႇႁူင်းႁဵၼ်းၶႃႈ လႄႈၸိူဝ်းၼႆႉၶႃႈ။ လူဝ်ႇသွၼ်ပၼ်ၶဝ်ၸိူင်ႉၼႆၵမ်းလဵဝ်ၼႆၶႃႈၼေႃႈ။ ပေႃႈမႄႈၵေႃႈမိူၼ်ၵၼ်ၶႃႈၼႃ လူဝ်ႇပဵၼ်တူဝ်ယၢင်ႇလီတွၼ်ႈတႃႇလုၵ်ႈလၢင်းၶႃႈၼေႃႈ။ လၢတ်ႈတေႃႇၵၼ်ၼႆၵေႃႈ လူဝ်ႇပႃးဢေႃႈၸဝ်ႈဢေႃႈၶႃႈၼၼ်ႉၼႃႇၼႆ။ ပေႃးဝႃႈပေႃႈမႄႈႁၢမ်ႈလိူင်ႇလိူင်ႇ လၢတ်ႈၸႃႁၢဝ်ႈႁၢဝ်ႈႁႅင်းႁႅင်းၼႆ တႃႇတေသွၼ်လုၵ်ႈၵေႃႈဢမ်ႇငၢႆႈၶႃႈၼေႃႈ။ ၶေႃႈထီႉ 10 ၶႃႈ လူဝ်ႇသွၼ်ပၼ်ၶဝ် ႁႂ်ႈႁူႉၸၵ်း ၶေႃႈၵႂၢမ်းဢၼ်ဝႃႈ ယိၼ်းၸူမ်း၊ မိူဝ်ႈႁဵတ်းၽိတ်းၵေႃႈ လူဝ်ႇလႆႈႁူႉၸၵ်းဝႃႈ ယွၼ်းၼွမ်းၼႆၶႃႈ။ မၢင်ၵေႃႉၼႆႉ ႁဵတ်းၽိတ်းယဝ်ႉၵေႃႈ ဢမ်ႇယွမ်းႁပ်ႉၽိတ်း၊ ပေႃးဢမ်ႇယွမ်းႁပ်ႉၽိတ်းၵေႃႈ ဢမ်ႇႁူႉတီႈၽိတ်း ဢၼ်လႄႈ ဢမ်ႇၸၢင်ႈၵႄႈလိတ်ႈ ႁႂ်ႈမၼ်းတိူဝ်းလီမႃးၼေႃႈ။ ၶေႃႈထီႉ 11 ၶႃႈ ဢမ်ႇသႅင်ၶိဝ်းပိူၼ်ႈၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈ ၵႂႃႇပႂ်ႉ သင်သေတီႈတီႈၼႆႉ ႁဝ်းၶႃႈတေဢမ်ႇၵႂႃႇသႅင်ၵႂႃႇတၢင်းၼႃႈပိူၼ်ႈႁႂ်ႈၼႆၼေႃႈ၊ လူဝ်ႇလႆႈႁူႉၸၵ်းၸႅၼ်ႇထႅဝ် ပဵၼ်ပၵ်းပဵၼ်ပိူင်ၶႃႈ။ ၶေႃႈထီႉ 12 ၶႃႈ ဢမ်ႇဢဝ်ၶူဝ်းၶွင်ၼႆႉ ဝိုတ်ႉမႅင်ႇပိူၼ်ႈႁႂ်ႈၼႆဢေႃႈ။ ၶေႃႈထီႉ 13 ၶႃႈ ယႃႇပေၵႂႃႇယၢႆးၶီႈႁူၶီႈတႃ ဝႃႈသင်ဝႃႈၸိူင်ႉၼႆ ၼႂ်းပိုၼ်ႉတီႈၵူၼ်းၼမ်ၼႆဢေႃႈ။ ၶေႃႈထီႉ 14 ယႃႇပေႁွင်ႉသႅၼ်ႇသဵင်လင် ဢူၼ်ဢၢၼ်မဝ်းမႄးၼႃႇ။ ၵွပ်ႈၼၼ် ပေႃးဝႃႈတေလၢတ်ႈတေႃႇၽႂ်ၼႆ မၢင်ပွၵ်ႈ မိူင်းႁဝ်း မၢင်ပွၵ်ႈႁဝ်းတေၵႆႉႁၼ်ၸႂ် ႁွင်ႉသႅၼ်ႇလၢတ်ႈတေႃႇၵၼ်ၼႆ ၵူၺ်းၵႃႈ လူဝ်ႇလႆႈသွၼ်ပၼ်လုၵ်ႈလၢင်းတူဝ်ၸဝ်ႈၵဝ်ႇဝႃႈ ယႃႇပေႁွင်ႉသႅၼ်ႇလၢတ်ႈတေႃႇၵၼ်ႁႅင်းၼႃႇ။ ပေႃးဝႃႈဢမ်ႇသွၼ်ပၼ်ၶဝ်ၼႆ ၶဝ်တေယၢမ်ႈၶႃႈၼႃႇ။ ႁွင်ႉသႅၼ်ႇၵေႃႈ ႁွင်ႉသႅၼ်ႇမႃးၼႆ ပေႃးဝႃႈႁဝ်းၶႃႈၵႂႃႇယူႇၼႂ်းၵႄႈပိူၼ်ႈၼႆ မၼ်းၵေႃႈတေႁဵတ်းႁႂ်ႈပႅၵ်ႇၼႃႈပႅၵ်ႇတႃပိူၼ်ႈ ႁေ ဢမ်ႇသင်ထုၵ်ႇၵေႃႈ တေၵၢႆႇတႃပိူၼ်ႈၼၼ်ႉၼႃႇၼေႃႈ။ ၶေႃႈထီႉ 15 ၶႃႈ ယႃႇပေယႅၵ်ႉတူၺ်း မိူၼ်ၸိူင်ႉဝႃႈ မီးႁဵတ်ႇမီးၽူၼ်ႁေ ပၵ်းတႃတူၺ်းပိူၼ်ႈႁႅင်းၼႃႇၼႆၵေႃႈ ယႃႇပေႁဵတ်းၼႆၶႃႈၼေႃႈ။ မၢင်တီႈမၢင်တၢင်းမၢင်မိူင်းၼႆႉၼႆ ပိူၼ်ႈၵေႃႈဢမ်ႇပေႃးၸိူၵ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် 15 လွင်ႈ ဢၼ်တီႈၵိုင်ႇလီလႆႈလၢတ်ႈၼႄပၼ်လုၵ်ႈလၢင်းတူဝ်ၸဝ်ႈၵဝ်ႇ သင်ဝႃႈႁၵ်ႉလုၵ်ႈတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ လုၵ်ႈဢွၼ်ႇၼႆႉၶႃႈၼႃႇ ပဵၼ်သမ်ႉဝႃႈ ဢမ်ႇမီးငိုၼ်းမီးတွင်းမႅင်ႇပၼ်ၶဝ်ဝႃႈၼႆသေတႃႉ ပေႃးဝႃႈမီးတၢင်းႁူႉတၢင်းႁၼ်ပွၼ်ႈပၼ်ၶဝ်ၼႆ တေႁဵတ်းႁႂ်ႈၶဝ်ၼၼ်ႉ ဢဝ်တူဝ်လွတ်ႈလႆႈၵူၺ်းဢမ်ႇၵႃး တိုဝ်ႉတၢင်းတႃႇတေၶိုၼ်ႈယႂ်ႇမၼ်းၵေႃႈငၢႆႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်သင်ႇသွၼ်ပၼ်ႁႂ်ႈလုၵ်ႈတူဝ်ၸဝ်ႈၵဝ်ႇ မီးတၢင်းႁူႉတၢင်းႁၼ် မီးပၵ်းမီးပိူင် မီးလွင်ႈယဵင်ႇငႄႈဢၼ်ဝႃႈၼၼ်ႉ မၼ်းၵေႃႈဢမ်ႇၸႂ်ႈလွင်ႈငၢႆႈၶႃႈၼေႃႈ လႄႈၸႂ်ႉၶၢဝ်းယၢမ်းတႄႉတႄႉႁဵတ်းၼႆ။ ၵူၺ်းၵႃႈ သင်ၸိူဝ်ႉၼင်ႇဝႃႈ သွၼ်ပၼ်ၶဝ်ၵႂႃႇၵူႈမိူဝ်ႈၵူႈဝၼ်းၼႆၸိုင် မၼ်းၵေႃႈတေၸိုမ်းၶဝ်ႈၵႂႃႇၼႂ်းဢူၵ်းၼႂ်းၸႂ်ၶဝ်ယူႇယဝ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈၽဵၵ်ႉ လွင်ႈယဵင်ႇငႄႈၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈၼႃႇ။ ပေႃးဝႃႈမႃးလၢတ်ႈတွၼ်ႈၼႆႉ ပီႈၼွင်ႉၶႃႈ လၢႆၵေႃႉၵေႃႈတေမီးၵႂၢမ်းထၢမ်ၶႃႈၼေႃႈဝႃႈ ဢူဝ်း ပေႃးဝႃႈႁဝ်းၶႃႈၵုမ်ႇသွၼ်မႅင်ႇလုၵ်ႈဢွၼ်ႇ ႁႂ်ႈမီးလွင်ႈယဵင်ႇငႄႈ ဝႃႈမီးပၵ်းမီးပိူင်ဝႃႈၼႆ ၵမ်းမႃးဢမ်ႇတၼ်းၶိုတ်းပိူၼ်ႈဢေႃႈယဝ်ႉ။ မၢင်တီႈၼႆႉ ပိူၼ်ႈလူဝ်ႇႁႆႈလၢႆးႁႆႈလၢႆးၵျၢမ်းလၢႆးႁၢင်ႈသင်သင် လၢတ်ႈၸႃႁႅင်းႁႅင်း လၢတ်ႈလွႆးလွႆးၼႆ မၼ်းလႆႈဢေႃႈၼႆ မၢင်ၵေႃႉတေဝႃႈႁႂ်ႈၼႆၼေႃႈ။ ၵူၺ်းၼႃႇၶႃႈ တေၶႂ်ႈယွၼ်းပၼ်တၢင်းၶႆႈၸႂ်ပွတ်းဢွၼ်ႇတွၼ်ႈၼိုင်ႈၶႃႈၼႃႇ။ ပီႈၼွင်ႉၶႃႈၵေႃႈ ယႃႇပေပေႃးတူၺ်းၵႆၶႃႈၼေႃႈ၊ တူၺ်းဢဝ်တီႈမိူင်းႁဝ်းၶႃႈၼႃႇ။ တူၺ်းဢဝ်တီႈမိူင်းႁဝ်းၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ယူႇၵူႈဝၼ်းၼႆႉ ႁဵတ်းၸိူင်ႉၼႆ မၼ်းပဵၼ်ႁိုဝ်ႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈၸႂ်ႉလၢႆးၵျၢမ်းဝႃႈ လၢႆးလၢတ်ႈၸႃႁႅင်းႁႅင်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ၊ မၼ်းၵေႃႈသုၵ်ႉသၵ်ႉ လွင်ႈသုၵ်ႉသၵ်ႉသူၼ်သိၼ်သၢၼ် မၼ်းၵေႃႈဢမ်ႇယွမ်းတူမ်ႈဝႆႉႁေ ပေႃးႁဵတ်းၼႆ ၸွင်ႇမႅၼ်ႈၶႃႈ။ မၢင်မိူင်းၼႆႉ ၶဝ်ၵေႃႈၸႂ်ႉလၢႆးဢူၼ်ႈၼူၼ်းၶႃႈၼေႃႈ၊ ၸႂ်ႉလၢႆးယဵင်ႇငႄႈႁဵတ်းၼႆ ဝႃႈသင်ဝႃႈၸိူင်ႉၼႆ ၵူၼ်းမိူင်းၼႆႉၵေႃႈ မၼ်းၵေႃႈတေမီးလွင်ႈယဵင်ႇငႄႈ။ ယႃႇပေတူၺ်းၵႆၶႃႈၼႃႇ၊ ၸွမ်းၼင်ႇတီႈဢၼ်ၶႃႈလႆႈၵႂႃႇ လၢႆတီႈ လႆႈလဵပ်ႈႁဵၼ်းတူၺ်းၼႆႉ ပိူၼ်ႈၵေႃႈမီးလွင်ႈယဵင်ႇငႄႈၶႃႈၼေႃႈ၊ လၢတ်ႈၸႃဢူၼ်ႈၼူၼ်းဝႃႈႁင်ဝႃႈႁဵတ်းၼႆၶႃႈၼေႃႈ။ ပႃးၸဵမ်တီႈမိူင်းဢမေႇရိၵႃႇၼႆႉၵေႃႈ မိူၼ်ၵၼ်ယဝ်ႉႁဵတ်းၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉသမ်ႉၼႆ တေဢွၼ်ပီႈၼွင်ႉၶႃႈ မႃးထွမ်ႇလဵပ်ႈႁဵၼ်းတူၺ်းထႅင်ႈၶႃႈၼႃႇ၊ ၵဵဝ်ႇလူၺ်ႈလွင်ႈဝႃႈ ၼႃႈႁိူၼ်းတီႈလီၼႆႉ လူဝ်ႇလႆႈမီး 10 ၶေႃႈၼႆၼႆဢေႃႈ။ ၼႃႈႁေႃတေႃႇႁိူၼ်းဢၼ်ဝႃႈၼႆႉ လမ်ႇလွင်ႈလႆႈလွင်ႈယႂ်ႇတႄႉတႄႉၶႃႈၼေႃႈ။ မၼ်းပဵၼ်ပိုၼ်ႉထၢၼ်တွၼ်ႈတႃႇ ၽဝၸၢတ်ႈပၢၼ်ၵူၼ်းၶႃႈ။ ၵူၼ်းတီႈဢၼ်မီးၼႃႈႁိူၼ်းလီၼၼ်ႉ ၼႄႉၼွၼ်းၶႃႈၼေႃႈ တႃႇတေလႆႈၸၢတ်ႈပၢၼ်လီၼၼ်ႉ မၼ်းၵေႃႈမီးတိုဝ်ႉတၢင်းသုင်ၼႆၶႃႈ။ ၶေႃႈထီႉၼိုင်ႈၶႃႈ ဢုပ်ႇၵၼ်ၵူႈလွင်ႈလွင်ႈ ဢမ်ႇဝႃႈတေပဵၼ်လွင်ႈလဵၵ်ႉလွင်ႈယႂ်ႇၼႆၶႃႈ။ ဢေႃႈ တီႈႁိူၼ်းၼႆႉ ဢမ်ႇၸႂ်ႈဝႃႈပဵၼ်ႁိူၼ်းႁႂ်ႈၼႆယူဝ်းယူဝ်းၵူၺ်း ၵူၺ်းၵႃႈဝႃႈ လူဝ်ႇလႆႈပဵၼ်တီႈဢၼ်လွတ်ႈၽေးလႄႈ တီႈဢုၼ်ႇၸႂ် တွၼ်ႈတႃႇၵူၼ်းၵူႈၵေႃႉၼႂ်းၼႃႈႁိူၼ်းၼႆၶႃႈ။ ၶေႃႈထီႉသွင် ပွႆႇဝၢင်းၶႂၢင်းပၼ်ၵၼ် မိူဝ်ႈဝႃႈႁဵတ်းၽိတ်းႁဵတ်းပိူင်ႈ ႁဵတ်းဢမ်ႇမႅၼ်ႈၸႂ်ၵၼ်သေၵေႃႉႁႃႉသင်ႁႃႉ ၼႂ်းႁိူၼ်းၼႆၵေႃႈ ႁႂ်ႈလႆႈမေႃပွႆႇဝၢင်းပၼ်ၵၼ်။ ၶေႃႈထီႉသၢမ်ၶႃႈ ယုမ်ႉတေႃႇၵၼ်ၼႆၶႃႈ။ မၢင်ၵေႃႉၼႆႉၶႃႈၼႃႇ ၵႂႃႇယုမ်ႉတေႃႇၵူၼ်းတၢင်းၼွၵ်ႈၶႃႈၼေႃႈ ၵႂႃႇသႂ်ႇၸႂ်ၵူၼ်းတၢင်းၼွၵ်ႈဝႃႈသင်ဝႃႈႁႂ်ႈၼႆ ၵူၺ်းၵႃႈၵူၼ်းတီႈႁိူၼ်းတႄႉၵေႃႈ ၵႆႉၼႃႈတူႇၼႃႈငေႃး ၵႆႉၽိတ်းၽႅၵ်ႇတေႃႇၵၼ်ၼႆ ဢၼ်ၼႆႉဢမ်ႇလီပဵၼ်ၼႆၶႃႈၼေႃႈ။ ၵူၼ်းၼႂ်းႁိူၼ်းၼႆႉ ယိင်ႈၶႅၼ်းလူဝ်ႇလႆႈသႂ်ႇၸႂ်လႄႈ ဝႆႉၵႃႈၶၼ်ၵၼ် ယုမ်ႉတေႃႇၵၼ်ၼႆၶႃႈ။ ၶေႃႈထီႉသီႇၶႃႈ ယႃႇပေ ပိူၼ်ႈႁွင်ႉဝႃႈၸိူင်ႉႁိုဝ် တဵၵ်းငႅၼ်းၵၼ်ႁႅင်းၼႃႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇဝႃႈ တေလႆႈႁဵတ်းဢၼ်ၼႆႉ တေလႆႈၵိၼ်ဢၼ်ၼႆႉၼႆ မၢင်ၵေႃႉမၼ်းတေမီးဢမ်ႇၸႂ်ႈၼႃႈႁိူၼ်း မၢင်ဢၼ်ၼႆႉ ဢွၵ်ႇၶေႃႈသင်ႇမဵဝ်းလဵဝ်ၵူၺ်းႁဵတ်းၼႆ။ ၵမ်းၼႆႉ ၶေႃႈထီႉႁႃႈၼႆႉၶႃႈ လူဝ်ႇလႆႈႁူႉၸၵ်းၶေႃႈၵႂၢမ်းဝႃႈ ယိၼ်းၸူမ်း ဢမ်ႇၼၼ်ၵေႃႈ ယွၼ်းၼွမ်းၼႆဢေႃႈ။ ယူႇႁိူၼ်းလဵဝ်ၵၼ်ၶႃႈၼႃႇ။ ပေႃးဝႃႈႁဵတ်းလီမႅင်ႇၵၼ်ၵေႃႈ လူဝ်ႇယိၼ်းၸူမ်းၶႃႈ၊ ပေႃးဝႃႈႁဵတ်းၽိတ်းဝႃႈသင်ၵေႃႈ လူဝ်ႇလႆႈယွၼ်းၼွမ်းႁႂ်ႈၼႆၼေႃႈ။ ၶေႃႈထီႉႁူၵ်းၶႃႈ မီးၶၢဝ်းယၢမ်းပၼ်ၵၼ်ၼႆၶႃႈ။ ႁဵတ်းၵၢၼ်ယူႇၵူႈမိူဝ်ႈၵူႈဝၼ်းၼႆၶႃႈ ၼိုင်ႈလိူၼ်လႆႈၼိုင်ႈပွၵ်ႈႁႃႉ သွင်ပွၵ်ႈႁႃႉၼႆၵေႃႈ မီးၶၢဝ်းယၢမ်းပၼ်ၵၼ် ၵိၼ်ၶဝ်ႈႁူမ်ႈမူႇၵၼ် ဢွၼ်ၵၼ်ၵႂႃႇလိုဝ်ႈႁိူဝ်ႉလိုဝ်ႈၸႂ် ၸူမ်းသူၼ်မွၵ်ႇသူၼ်ႁၢင်ႈ ႁႃသင်ႁႃၸိူဝ်းၼႆႉၽွင်ႈ ပၼ်ၶၢဝ်းယၢမ်းၵၼ်ႁႂ်ႈၼႆၼႃႇ။ ၵမ်းၼႆႉ ၶေႃႈထီႉၸဵတ်းၶႃႈ ယႃႇပေတႅၵ်ႈၼိူင်းၵၼ်ၼၼ်ႉၼႃႇၼေႃႈ။ မၢင်ၵေႃႉမီးလုၵ်ႈလၢႆၵေႃႉၶႃႈၼေႃႈ လုၵ်ႈၵေႃႉၼၼ်ႉၼႆႉၶႅၼ်ႇၼႃႇ လုၵ်ႈၵေႃႉၼႆႉၼႆႉဢမ်ႇၶႅၼ်ႇဝႃႈသင်ဝႃႈၼႆ ဢမ်ႇလီပဵၼ်ၼႆၶႃႈၼေႃႈ။ ယႃႇပေတႅၵ်ႈၼိူင်းၵၼ်ၶႃႈ။ ပေႃးဝႃႈဢဝ်မႃးတႅၵ်ႈၼိူင်းၵၼ်ၼႆ တေႁဵတ်းႁႂ်ႈမီးၸႂ်ဝူၼ်ႉၼမ်ၵူၺ်း ဢမ်ႇၵႃး ဢမ်ႇသၢင်ႇထုၵ်ႇ ဢမ်ႇမႅၼ်ႈၵၼ်ပႅတ်ႈ ၸိူင်ႉၼႆၼႃႇ။ ၵမ်းၼႆႉ ၶေႃႈထီႉပႅတ်ႇၶႃႈ ႁႂ်ႈလႆႈၸွႆႈၵၼ်ၼႆၶႃႈ။ ဢေႃႈ ၵူၼ်းၼႂ်းၼႃႈႁိူၼ်းလဵဝ်ၵၼ်ၵေႃႈ မိူၼ်ၼင်ႇမၢင်ၵေႃႉႁဵတ်းၵၢၼ်ဢၼ်ၼႆႉ ထႅင်ႈၵေႃႉၵေႃႈႁဵတ်းၵၢၼ်ဢၼ်ၼႆႉ ႁဵတ်းၼႆ ၸွႆႈၵၼ်ၵေႃႈဢိတ်းၵေႃႈဢွတ်း ႁဵတ်းၼႆဝႃႈ။ ၶေႃႈထီႉၵဝ်ႈၼႆၶႃႈ ပဵၵ်ႉသမ်ႉဝႃႈ မၼ်းဢမ်ႇတဵမ်ထူၼ်ႈၵူႈလွင်ႈဝႃႈၼႆသေတႃႉ ပေႃးဝႃႈမေႃပွင်ႇၸႂ် မေႃသႂ်ႇၸႂ်ၵၼ်ၼႆ မၼ်းၵေႃႈမီးလွင်ႈလီတၢင်းပၢႆးၸႂ်ၼႆၸိုင် ဢမ်ႇဝႃႈတေႁူပ်ႉထူပ်းပၼ်ႁႃသင်ၵေႃႈ တေၵႄႈလိတ်ႈၵႂႃႇလႆႈႁေ ယူႇႁူမ်ႈႁွမ်းၸွမ်းၵၼ် ၼင်ႇမီးတၢင်းသိူဝ်းၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူဝ်ႈလဵဝ် ငဝ်းလၢႆးပၢႆးမၢၵ်ႈမီး ဢမ်ႇပေႃးလီ ၵၢၼ်ႁႃငိုၼ်းၵေႃႈယၢပ်ႇ ငိုၼ်းၶဝ်ႈၵေႃႈဢမ်ႇပေႃးၼမ်ၼႆၼေႃႈ။ ပေႃးဝႃႈၼႃႈႁိူၼ်းဢမ်ႇပွင်ႇၸႂ်ၵၼ်ထႅင်ႈႁေၼႆၵေႃႈ မၼ်းၵေႃႈႁဵတ်းႁႂ်ႈသုၵ်ႉသၵ်ႉသူၼ်ႉသိတ်းသၼ်ႇၵႂႃႇသဵင်ႈမူတ်း။ ပေႃးဝႃႈၼႃႈႁိူၼ်းၵေႃႈမေႃပွင်ႇၸႂ်ပၼ်ၵၼ်ၼႆ ဢမ်ႇမီးငိုၼ်းၼမ်ၵေႃႈ ၵျေႃႇသိူဝ်းၸႂ်လႆႈယူႇၼႆၶႃႈဢေႃႈ။ ၶေႃႈထီႉ 10 ၶႃႈ မိူဝ်ႈဝႃႈလႆႈယူႇၼႂ်းႁိူၼ်းယဝ်ႉ ႁႂ်ႈလႆႈႁူႉသိုၵ်းဝႃႈ ႁဝ်းၵၢမ်ႇလီၼႃႇ ႁဝ်းၵိူတ်ႇမႃးၼႂ်းၼႃႈႁိူၼ်းၼႆႉၼႆႉ ႁဝ်းၵၢမ်ႇလီၼႃႇ ႁႂ်ႈလႆႈဝူၼ်ႉႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၼင်ႇႁိုဝ်တေလုၵ်ႈလၢၼ် လုၵ်ႈလၢင်းတေဝူၼ်ႉလႆႈၸိူင်ႉၼႆၵေႃႈ ပေႃႈမႄႈၵေႃႈလူဝ်ႇလႆႈပဵၼ်တူဝ်ယၢင်ႇတီႈလီပၼ် ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ ၽဵၵ်ႉၾႃးသႂ်ၼႆႉၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆႉၶႃႈၼႃႇ တွင်ႉၾႃႉၸိုၼ်ႈသႂ်ၼႆႉၼႃႇၼေႃႈ။ ၼႃႈႁေႃတေႃႇႁိူၼ်းၼႆႉၵေႃႈ လမ်ႇလွင်ႈလႆႈလွင်ႈယႂ်ႇတႄႉတႄႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈၼႃႇ ဢၼ်ပီႈၼွင်ႉၶႃႈ ၸွင်ႇလဵပ်ႈႁဵၼ်းတူၺ်းမူတ်းၶႃႈ ၼႃႈႁိူၼ်းမၢင်လင်ၼႆႉၼႆ ပိူၼ်ႈၵေႃႈပူၵ်းပွင်လုၵ်ႈလၢင်းပိူၼ်ႈလႆႈလီ သႂ်ႇၸႂ်လုမ်းလႃးတူၺ်းထိုင်ၼႆႁေၵေႃႈ ႁဵတ်းႁႂ်ႈလုၵ်ႈလၢင်းၼႆႉၵေႃႈ မီးသဵၼ်ႈတၢင်းႁေ ၶိုၼ်ႈယႂ်ႇမႂ်ႇသုင်တႄႉတႄႉၼႆၶႃႈၼေႃႈ။ တူဝ်ယၢင်ႇမၼ်း ပီႈၼွင်ႉၶႃႈတေႁၼ်မႅၼ်ႈၶႃႈၼႃႇ မိူၼ်ၸိူင်ႉၼင်ႇ ၽူႈယႂ်ႇၵူၼ်းလူင် ၶဝ်မၢင်ၸဝ်ႈမၢင်ၵေႃႉၼႆႉၶႃႈၼေႃႈ ၶဝ်ၵေႃႈပူၵ်းပွင်ပၼ်လုၵ်ႈၶဝ် ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ သူင်ႇၶိုၼ်ႈႁဵၼ်းႁဵတ်းၼႆၼေႃႈ သူင်ႇၶိုၼ်ႈႁဵၼ်းဝႃႈသင်ဝႃႈ ႁဵတ်းၸိူင်ႉၼႆႁေ ယဝ်ႉၵေႃႈမီး ပေႃးဝႃႈႁဵၼ်းယဝ်ႉသင်ယဝ်ႉၵေႃႈ မႃးႁဵတ်းၵၢၼ်ဢွၼ်ႁူဝ် ဝႃႈသင်ဝႃႈ ႁဵတ်းၼႆၵေႃႈ မီးလွင်ႈဢွင်ႇမၢၼ်ၼႂ်းၽဝၸၢတ်ႈပၢၼ်ၶႃႈၼေႃႈ။ ဢွင်ႇမၢၼ်ၼႂ်းၽဝၸၢတ်ႈပၢၼ်ၼႆႉ ႁဝ်းတေႁၼ်လႆႈဝႃႈ မၢင်ၵေႃႉၼႆႉ ၵတ်ႉၶႅၼ်ႇၾၢႆႇလွင်ႈယႂ်ႇငႄႈ လွင်ႈၾိင်ႈယၢမ်ႈၵေႃႈ ၵတ်ႉၶႅၼ်ႇၼႃႇ လွင်ႈပၢႆးၸႂ်ၵေႃႈၵျႃႉ လွင်ႈၵၢၼ်ငၢၼ်းၵေႃႈၶႅၼ်ႇ လွင်ႈပူၵ်းပွင်ၵေႃႈၶႅၼ်ႇၼႆ ၸိူင်ႉၼႆၼႆႉၼေႃႈ။ ဢၼ်ၼႆႉၶဝ်ၵေႃႈဝႃႈ ပိုၼ်ႉထၢၼ်ၵၢၼ်ပွင်သွၼ်ပၼ်လုၵ်ႈလၢင်းၼႆႉ လမ်ႇလွင်ႈၼႃႇ ၸိူင်ႉၼႆၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ပေႃးႁၼ်ထိုင်ဝႃႈမီးၽွၼ်းလီၼႆၵေႃႈ သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းထႅင်ႈၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈၼႃႇ။ မီးၽႂ်လႆႈထွမ်ႇတေႃႇပေႃးယဝ်ႉၽွင်ႈၶႃႈ။ ၽႂ်ထွမ်ႇတေႃႇပေႃးယဝ်ႉ ၸွႆႈပၼ်မႃးၼိုင်ႈၽွင်ႈၼႆၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။